ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးၸွမ်းၵၼ် ယၢမ်းၵၼ်ၼႆၶႃႈၼေႃႈ။ ဝၼ်းၼႆႉ မႃးၼွတ်ႈၶႃႈ ၶေႃႈ 1 ၶႃႈၼေႃႈ။ ၵ ဢႄတၢင်ႇ ၼ ၽႅတ်ႈ ၵႅၼ်၊ ၵ ဢႄတၢင်ႇ ၼ ၽႅတ်ႈ ယၵ်း ၵႅၼ်ႇ၊ ၵ ဢႄတၢင်ႇ ၼ ၽႅတ်ႈ ၸမ်ႈ ၵႅၼ်ႈ၊ ၵ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၵႅၼ်း၊ ၵ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵႅၼ်ႉ၊ ၵ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ ၵႅၼ်ႊ။ ၵႅၼ် ၵႅၼ်ႇ ၵႅၼ်ႈ ၵႅၼ်း ၵႅၼ်ႉ ၵႅၼ်ႊ။ ၶေႃႈ 2 ၶႃႈ။ ၶ ဢႄတၢင်ႇ ၼ ၽႅတ်ႈ ၶႅၼ်၊ ၶ ဢႄတၢင်ႇ ၼ ၽႅတ်ႈ ယၵ်း ၶႅၼ်ႇ၊ ၶ ဢႄတၢင်ႇ ၼ ၽႅတ်ႈ ၸမ်ႈ ၶႅၼ်ႈ၊ ၶ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၶႅၼ်း၊ ၶ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၶႅၼ်ႉ၊ ၶ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ ၶႅၼ်ႊ။ ၶႅၼ် ၶႅၼ်ႇ ၶႅၼ်ႈ ၶႅၼ်း ၶႅၼ်ႉ ၶႅၼ်ႊ။ ၶေႃႈ 3 ၶႃႈ။ င ဢႄတၢင်ႇ ၼ ၽႅတ်ႈ ငႅၼ်၊ င ဢႄတၢင်ႇ ၼ ၽႅတ်ႈ ယၵ်း ငႅၼ်ႇ၊ င ဢႄတၢင်ႇ ၼ ၽႅတ်ႈ ၸမ်ႈ ငႅၼ်ႈ၊ င ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ငႅၼ်း၊ င ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ငႅၼ်ႉ၊ င ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ ငႅၼ်ႊ။ ငႅၼ် ငႅၼ်ႇ ငႅၼ်ႈ ငႅၼ်း ငႅၼ်ႉ ငႅၼ်ႊ။ ၶေႃႈ 4 ၶႃႈ။ ၸ ဢႄတၢင်ႇ ၼ ၽႅတ်ႈ ၸႅၼ်၊ ၸ ဢႄတၢင်ႇ ၼ ၽႅတ်ႈ ယၵ်း ၸႅၼ်ႇ၊ ၸ ဢႄတၢင်ႇ ၼ ၽႅတ်ႈ ၸမ်ႈ ၸႅၼ်ႈ၊ ၸ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၸႅၼ်း၊ ၸ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၸႅၼ်ႉ၊ ၸ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၸႅၼ်ႊ။ ၸႅၼ် ၸႅၼ်ႇ ၸႅၼ်ႈ ၸႅၼ်း ၸႅၼ်ႉ ၸႅၼ်ႊ။ ၶေႃႈ 5 ၶႃႈ။ သ ဢႄတၢင်ႇ ၼ ၽႅတ်ႈ သႅၼ်၊ သ ဢႄတၢင်ႇ ၼ ၽႅတ်ႈ ယၵ်း သႅၼ်ႇ၊ သ ဢႄတၢင်ႇ ၼ ၽႅတ်ႈ ၸမ်ႈ သႅၼ်ႈ၊ သ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ သႅၼ်း၊ သ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ သႅၼ်ႉ၊ သ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ သႅၼ်ႊ။ သႅၼ် သႅၼ်ႇ သႅၼ်ႈ သႅၼ်း သႅၼ်ႉ သႅၼ်ႊ။ ၶေႃႈ 6 ၶႃႈ။ ၺ ဢႄတၢင်ႇ ၼ ၽႅတ်ႈ ၺႅၼ်၊ ၺ ဢႄတၢင်ႇ ၼ ၽႅတ်ႈ ယၵ်း ၺႅၼ်ႇ၊ ၺ ဢႄတၢင်ႇ ၼ ၽႅတ်ႈ ၸမ်ႈ ၺႅၼ်ႈ၊ ၺ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၺႅၼ်း၊ ၺ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၺႅၼ်ႉ၊ ၺ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ ၺႅၼ်ႊ။ ၺႅၼ် ၺႅၼ်ႇ ၺႅၼ်ႈ ၺႅၼ်း ၺႅၼ်ႉ ၺႅၼ်ႊ။ ၶေႃႈ 7 ၶႃႈ။ တ ဢႄတၢင်ႇ ၼ ၽႅတ်ႈ တႅၼ်၊ တ ဢႄတၢင်ႇ ၼ ၽႅတ်ႈ ယၵ်း တႅၼ်ႇ၊ တ ဢႄတၢင်ႇ ၼ ၽႅတ်ႈ ၸမ်ႈ တႅၼ်ႈ၊ တ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ တႅၼ်း၊ တ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ တႅၼ်ႉ၊ တ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ တႅၼ်ႊ။ တႅၼ် တႅၼ်ႇ တႅၼ်ႈ တႅၼ်း တႅၼ်ႉ တႅၼ်ႊ။ ၶေႃႈ 8 ၶႃႈ။ ထ ဢႄတၢင်ႇ ၼ ၽႅတ်ႈ ထႅၼ်၊ ထ ဢႄတၢင်ႇ ၼ ၽႅတ်ႈ ယၵ်း ထႅၼ်ႇ၊ ထ ဢႄတၢင်ႇ ၼ ၽႅတ်ႈ ၸမ်ႈ ထႅၼ်ႈ၊ ထ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ထႅၼ်း၊ ထ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ထႅၼ်ႉ၊ ထ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ ထႅၼ်ႊ။ ထႅၼ် ထႅၼ်ႇ ထႅၼ်ႈ ထႅၼ်း ထႅၼ်ႉ ထႅၼ်ႊ။ ၶေႃႈ 9 ၶႃႈ။ ၼ ဢႄတၢင်ႇ ၼ ၽႅတ်ႈ ၼႅၼ်၊ ၼ ဢႄတၢင်ႇ ၼ ၽႅတ်ႈ ယၵ်း ၼႅၼ်ႇ၊ ၼ ဢႄတၢင်ႇ ၼ ၽႅတ်ႈ ၸမ်ႈ ၼႅၼ်ႈ၊ ၼ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၼႅၼ်း၊ ၼ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၼႅၼ်ႉ၊ ၼ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ ၼႅၼ်ႊ။ ၼႅၼ် ၼႅၼ်ႇ ၼႅၼ်ႈ ၼႅၼ်း ၼႅၼ်ႉ ၼႅၼ်ႊ။ ၶေႃႈ 10 ၶႃႈ။ ပ ဢႄတၢင်ႇ ၼ ၽႅတ်ႈ ပႅၼ်၊ ပ ဢႄတၢင်ႇ ၼ ၽႅတ်ႈ ယၵ်း ပႅၼ်ႇ၊ ပ ဢႄတၢင်ႇ ၼ ၽႅတ်ႈ ၸမ်ႈ ပႅၼ်ႈ၊ ပ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ပႅၼ်း၊ ပ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ပႅၼ်ႉ၊ ပ ဢႄတၢင်ႇ ၼ ၽႅတ်ႈ ၼၵ်းၵႅၼ်ႇ ပႅၼ်ႊ။ ပႅၼ် ပႅၼ်ႇ ပႅၼ်ႈ ပႅၼ်း ပႅၼ်ႉ ပႅၼ်ႊ။ ဢေႃႈၶႃႈ လူဝ်ႇဢွၼ်ၶႃႈၼေႃႈ။ ၶေႃႈ 1 ၶႃႈ။ ၵႅၼ် ၵႅၼ်ႇ ၵႅၼ်ႈ ၵႅၼ်း ၵႅၼ်ႉ ၵႅၼ်ႊ။ ၶေႃႈ 2 ၶႃႈ။ ၶႅၼ် ၶႅၼ်ႇ ၶႅၼ်ႈ ၶႅၼ်း ၶႅၼ်ႉ ၶႅၼ်ႊ။ ၶေႃႈ 3 ၶႃႈ။ ငႅၼ် ငႅၼ်ႇ ငႅၼ်ႈ ငႅၼ်း ငႅၼ်ႉ ငႅၼ်ႊ။ ၶေႃႈ 4 ၶႃႈ။ ၸႅၼ် ၸႅၼ်ႇ ၸႅၼ်ႈ ၸႅၼ်း ၸႅၼ်ႉ ၸႅၼ်ႊ။ ၶေႃႈ 5 ၶႃႈ။ သႅၼ် သႅၼ်ႇ သႅၼ်ႈ သႅၼ်း သႅၼ်ႉ သႅၼ်ႊ။ ၶေႃႈ 6 ၶႃႈ။ ငႅၼ် ငႅၼ်ႇ ငႅၼ်ႈ ငႅၼ်း ငႅၼ်ႉ ငႅၼ်ႊ။ ၶေႃႈ 7 ၶႃႈ။ တႅၼ် တႅၼ်ႇ တႅၼ်ႈ တႅၼ်း တႅၼ်ႉ တႅၼ်ႊ။ ၶေႃႈ 8 ၶႃႈ။ ထႅၼ် ထႅၼ်ႇ ထႅၼ်ႈ ထႅၼ်း ထႅၼ်ႉ ထႅၼ်ႊ။ ၶေႃႈ 9 ၶႃႈ။ ၼႅၼ် ၼႅၼ်ႇ ၼႅၼ်ႈ ၼႅၼ်း ၼႅၼ်ႉ ၼႅၼ်ႊ။ ၶေႃႈ 10 ၶႃႈ။ ပႅၼ် ပႅၼ်ႇ ပႅၼ်ႈ ပႅၼ်း ပႅၼ်ႉ ပႅၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပၼ်ပီႈၼွင်ႉတႆးလၢႆၶဝ် ၵူႈတီႈၵူႈလႅၼ်ၶႃႈၼေႃႈၶႃႈ။ ၶေႃႈလႂ်ဢမ်ႇပွင်ႇၸႂ်ၵေႃႈ တွင်ႈတၵ်ႉမႃးထၢမ် တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။